ၶၢဝ်ႇ ၶူးဝႃးဝုၼ်းၸုမ်ႉ တေယွမ်းမုၼ်မဵတ်ႉတႃႇထမ်း ပၼ်ၵူၼ်းထူပ်းၽေးၽႅၼ်ႇလိၼ်ဝႆ ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 14 ဝၼ်း လိူၼ်ထူၼ်ႈ 4 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸွမ်းၼင်ႇ ႁူဝ်ၶေႃႈၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ တီႈၼႂ်းတွၼ်ႈၼႆႉၵေႃႈ ၶူးဝႃးဝုၼ်းၸုမ်ႉ တေယွမ်းမုၼ်မဵတ်ႉတႃႇထမ်း ပၼ်ၵူၼ်းထူပ်းၽေးၽႅၼ်ႇလိၼ်ဝႆ ဝႃႈၼႆ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေယွမ်းမုၼ်ပွၼ်ႈထမ်း သူင်ႇမဵတ်ႉတႃႇပၼ် တၵ်ႉၵႃႇသတ်ႉထႃး မိူင်းတႆးမိူင်းမၢၼ်ႈ ၸွမ်းပိုၼ်ႉတီႈထူပ်းၽေးၽႅၼ်ႇလိၼ်ဝႆ ဢိင်ႇသၼ်ႇၸိူဝ်းၼၼ်ႉ ဝႃႈၼႆ။ ပေႃးထိုင်မႃး ဝၼ်းထီႉ 19 ဝၼ်း 4 လိူၼ် ပီ 2025 ၼႆႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေလုၵ်ႉတီႈမိူင်းၽူင်း ၸႄႈဝဵင်းတႃႈၶီႈလဵၵ်းသေ ဢွၵ်ႇၶၢဝ်းတၢင်းပွၼ်ႈထမ်း ၼႂ်းၸိုင်ႈတႆးပွတ်းဢွၵ်ႇပွတ်းၸၢၼ်း လၢႆလၢႆတီႈသေ တေသိုပ်ႇၵႂႃႇတၢင်းမိူင်းမၢၼ်ႈ ၸွမ်းပိုၼ်ႉတီႈထူပ်းၽေးၽႅၼ်ႇလိၼ်ဝႆ ၸိူဝ်းၼၼ်ႉ ဝႃႈၼႆ။ ၸဝ်ႈၶူးလူင် ၺႃႇၼသီႇရိ ၸဝ်ႈမၢၼ်ႇတႃဢွၼ်ႇ ႁူဝ်ပဝ်ႈငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇ ၸိုင်ႈတႆးပွတ်းဢွၵ်ႇၶူင်း လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈတၢင်းဝဵင်းလိူဝ်ႇ မၼ်းတလေး ၸိူဝ်းၼၼ်ႉ ၵူၼ်းထူပ်းၽေးဢိင်ႇသၼ်ႇႁႅင်းဝႆႉ။ ၼႂ်းၸႂ်ႁၼ်ဢလူင်ႇၶူးဝႃး ပေႃႈမိူဝ်ႈၽွင်းမႃးၶဝ်ႈထမ်ႈမိူင်းငဝ်း မိူင်းထႆးၼၼ်ႉ ၽီၵေႃႈမႃးပၢင်းထႅင်ႈလႄႈ ပဵၼ်ႁိုဝ်ၵေႃႈ ၶႂ်ႈႁႂ်ႈၶူးဝႃးပေႃႈဝုၼ်းၸုမ်ႉ မိူဝ်းယၢတ်ႇၼမ်ႉ မိူဝ်းမဵတ်ႉတႃႇတြႃးပၼ်ၽွင်ႈၼႆလႄႈ ၶူးဝႃးၸင်ႇမႃးတႅပ်းတတ်းသေ မွၵ်ႇလၢတ်ႈဝႃႈ ဝၼ်းထီႉ 19 ၼႆႉ တေဢွၵ်ႇၶၢဝ်းတၢင်းပွၼ်ႈထမ်းၼႆ တူဝ်ၶူးဝႃးပေႃႈလၢတ်ႈဝႆႉဢိူဝ်ႈ ဝႃႈၼႆ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေလုၵ်ႉတီႈမိူင်းၽူင်း တႃႈၶီႈလဵၵ်းသေ ဢွၵ်ႇၶၢဝ်းတၢင်းၵႂႃႇတၢင်းမိူင်းသၢတ်ႇ မိူင်းတူၼ် ယဝ်ႉၵေႃႈ တေသိုပ်ႇၵႂႃႇပွၼ်ႈထမ်းပၼ် တၢင်းဝဵင်းလိူဝ်ႇ မၼ်းတလေးလႄႈ တႃႈၵုင်ႈ ၸိူဝ်းၼၼ်ႉပႃး ဝႃႈၼႆ။ ၼွၵ်ႈလိူဝ်ဢွၵ်ႇၶၢဝ်းတၢင်းပွၼ်ႈထမ်းတြႃးယဝ်ႉ ၸဝ်ႈၶူးဝႃးဝုၼ်းၸုမ်ႉ ယင်းတူၵ်းလၢတ်ႈဝႆႉတီႈဝတ်ႉၽြႃးဢိၼ်းသၢၼ် မိူင်းၽူင်း မိူဝ်ႈဝၼ်းထီႉ 10 ဝၼ်း 4 လိူၼ် ပီ 2025 ၼၼ်ႉဝႃႈ တေၵႂႃႇၸွႆႈထႅမ်ပႃး ၵူၼ်းဢၼ်ထူပ်းၽေးၽႅၼ်ႇလိၼ်ဝႆ ၸိူဝ်းၼၼ်ႉပႃးသေ တေသိုပ်ႇပွၼ်ႈထမ်းထိုင်တႃႈၵုင်ႈယဝ်ႉ ၸင်ႇတေပွၵ်ႈမႃးၶိုၼ်းမိူင်းတႆး သိုပ်ႇႁေႃးတြႃးယဝ်ႉ ၸင်ႇပွၵ်ႈၽႅဝ်ၶိုၼ်းမိူင်းၽူင်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ ၶူးဝႃးဝုၼ်းၸုမ်ႉ တေယွမ်းမုၼ်မဵတ်ႉတႃႇထမ်းပၼ် ၵူၼ်းထူပ်းၽေးၽႅၼ်ႇလိၼ်ဝႆၼႆႉၵေႃႈ မီးၼင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၸၢႆးၶွၼ်ၸဵင် တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မီးတၢင်းႁၼ်ထိုင်ၸိူင်ႉႁိုဝ် ဢၼ်ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းႁဝ်းၶႃႈ တီႈၼႂ်းတွၼ်ႈၼႆႉၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။